ဝၼ်းမိူဝ်ႈၼႆႉတႄႉ တေမႃးယွၼ်းလၢတ်ႈၼႄပၼ် လွင်ႈဢၼ်မိူင်းတႆးႁဝ်းၼႆႉ မီးသင်ပဵၼ်ဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈဢေႃႈ။ မိူင်းတႆးၼႆႉ ပဵၼ်ၸႄႈမိူင်းဢၼ်ယႂ်ႇၵႂၢင်ႈသေပိူၼ်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉယဝ်ႉ။ မိူင်းတႆးၼႆႉ မီးတၢင်းၵႂၢင်ႈ 60,155 လွၵ်းလၵ်းပၼ်ႇမူၼ်းသေ ၼႂ်းၵႃႈၸႄႈတိူင်းလႄႈ ၸႄႈမိူင်း 14 ဢၼ်ၼႆႉ ပဵၼ်ဢၼ်လိၼ်ၵႂၢင်ႈယႂ်ႇလိူဝ်သေပိူၼ်ႈၼၼ်ႉယဝ်ႉ။ ႁၢင်ၽႅၼ်ႇတီႈလိၼ်မိူင်းတႆးႁဝ်းၶႃႈၼႆႉ မီးၽၢင်ႁၢင်ႈႁႃႈၸဵင်ႇ ၸႅၵ်ႇၽႄႁဵၵ်ႈႁွင်ႉ ပဵၼ်ပွတ်းသၢမ်တွၼ်ႈ မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇၼႆၶႃႈဢေႃႈ။ မီးပွတ်းတွၼ်ႈၽၢႆႇဝၼ်းဢွၵ်ႇ မိူင်းႁူမ်ႈတုမ်မျၢၼ်ႇမႃႇသေ တိတ်းၸပ်းဝႆႉတင်း ၸႄႈမိူင်းၶၢင် ၸႄႈမိူင်းၸႄႈၵႅင်း ၸႄႈတိူင်းမၼ်းတလေး ၸႄႈမိူင်းယၢင်းၽိူၵ်ႇ ၸႄႈမိူင်းယၢင်းလႅင် မိူင်းထႆး မိူင်းလၢဝ်း မိူင်းၶႄႇ ၸိူဝ်းၼႆႉၶႃႈဢေႃႈ။ မိူင်းတႆးႁဝ်းၶႃႈၼႆႉ မီးၼမ်ႉႁူၺ်ႈ ၼမ်ႉႁွင်ႈ ၼမ်ႉတူၵ်းတၢတ်ႇ ဢိၵ်ႇလူၺ်ႈထိူၼ်ႇလွႆ ၶပ်ႉယႂ်ႇဝႆႉလႄႈ ပဵၼ်ဢၼ်ယဵမ်ႈမူင်ႈႁၢင်ႈလီတႄႉတႄႉယူႇယဝ်ႉၶႃႈ။ ပေႃးယူႇတီႈၼမ်ႉၵဵဝ်ဢေႇရႃႇဝတီႇသေ မုင်ႈတူၺ်းၵႂႃႇၼႃႈတၢင်းဢွၵ်ႇၸိုင် တေလႆႈႁၼ် သၼ်လွႆမိူင်းတႆး ဢၼ်မူၺ်ၼၢႆးသုမ်ႇၵုမ်ဝႆႉယူႇၼၼ်ႉယူႇၶႃႈဢေႃႈ။ ပိူၼ်ႈဢွၼ်ၵၼ်ႁွင်ႉဝႃႈ သၼ်လွႆမိူင်းတႆး ၼႆသေတႃႉ တီႈတႄႉမၼ်း မိူင်းတႆးၼႆႉ ပဵၼ်ၵုင်းလွႆတင်းမူတ်းယူႇယဝ်ႉ။ ပေႃးတေဢဝ်ၽတ်းၽဵင်ႇဝႃႈၸိုင် သၼ်လွႆမိူင်းတႆးၼႆႉ သုင်သေၼႃႈၼမ်ႉပၢင်ႇလၢႆႇ ၼႂ်းဝူင်ႈၵၢင် 3,000 တေႃႇထိုင် 4,000 ထတ်းသေ ပဵၼ်ႁူတ်ႈပဵၼ်တေး မိူၼ်ၼင်ႇႁဝ်းလႆႈႁၼ်ၼမ်ဝႆႉယူႇယဝ်ႉၶႃႈ။ သင်တေလႆႈမႃးတူၺ်း သၼ်လွႆပွတ်းဢွၵ်ႇၸိူဝ်းၼၼ်ႉတႄႉ လႆႈႁၼ်ဝႃႈ သုင်လိူဝ်သေသၼ်လွႆပွတ်းတူၵ်းၸိူဝ်းၼၼ်ႉယူႇၶႃႈဢေႃႈ။ ၵုင်းလွႆဢၼ်သုင်သေပိူၼ်ႈတႄႉ ပဵၼ်ၵုင်းလွႆဢၼ်မီးၸဵင်ႇၸၢၼ်းဝၼ်းတူၵ်း လႃႈသဵဝ်ႈၼၼ်ႉယဝ်ႉ။ ၵုင်းလွႆသုင်လိူဝ် ဢၼ်လုၵ်ႉတီႈတွၼ်ႈၵၢင်ဢိူင်ႇသႅၼ်ဝီ လူင်းၵႂႃႇတေႃႇထိုင်သၼ်လွႆပၢင်ႇဢူးၼၼ်ႉ ၵႂၢင်ႈဝႆႉတႄႉတႄႉသေတႃႉ တမ်ႈတီႈထုင်ႉမိူင်းၼၢႆးလႄႈ မွၵ်ႇမႆႇၼၼ်ႉတႄႉ ၵႅပ်ႈၵႂႃႇယူႇယဝ်ႉ။ တေးလွႆၵမ်ႈၽွင်ႈ ဢၼ်မီးတီႈပွတ်းႁွင်ႇၼၼ်ႉတႄႉ ယၢဝ်းၸွမ်းၼႃႈတၢင်းတူၵ်းတၢင်းဢွၵ်ႇသေတႃႉ ၵမ်ႈပႃႈၼမ်တႄႉ တေးလွႆၸိူဝ်းၼၼ်ႉ သၼ်မၼ်းယၢဝ်းၸွမ်းၼႃႈတၢင်းႁွင်ႇတၢင်းၸၢၼ်းယူႇယဝ်ႉၶႃႈ။ ၸိၵ်းလွႆမၢင်ၸိူဝ်း သုင်ထိုင် 6,000 ထတ်း တေႃႇထိုင် 8,000 ထတ်းယူႇၶႃႈ။ လွႆဢၼ်သုင်လိူဝ်သေပိူၼ်ႈ ပဵၼ်လွႆလဵင်း ဢၼ်မီးၼႂ်းၸႄႈဝဵင်းတၢင်ႉယၢၼ်းသေ သုင် 8,777 ထတ်း ဝႃႈၼႆၶႃႈဢေႃႈ။ ဢၼ်ပဵၼ်သၼ်လွႆ လွႆပၢင်ၼွင် ၵဵင်းတုင် လွႆၸၢင်ႉလႄႈ လွႆလမ် မိူင်းၵိုင် ၸိူဝ်းၼႆႉၵေႃႈ လႆႈႁူႉဝႃႈ သုင်ယူႇ 8,000 ထတ်းလိူဝ်လိူဝ်ၼႆၶႃႈ။ လွႆႁူၼ်း ဢၼ်မီးတီႈပၢင်တြႃးၼၼ်ႉတႄႉ တၢင်းသုင်မၼ်းမီးယူႇ 7,678 ထတ်း ဝႃႈၼႆၶႃႈဢေႃႈ။ လွႆမေႃးလႄႈ လွႆမွင်ႇ ဢၼ်မီးၼႂ်းဝူင်ႈၵၢင် ၼမ်ႉပွၼ်တင်းၼမ်ႉတမ်ႇၽၢၵ်ႇၼၼ်ႉ တၢင်းသုင်မီးၼႂ်း 7,000 ထတ်း တေႃႇထိုင် 8,000 ထတ်းယူႇ။ ၼမ်ႉႁွင်ႈၸိူဝ်းဢၼ်လႆႈလႆလတ်းၼႂ်းမိူင်းတႆးၼၼ်ႉ ယွၼ်ႉလႆႈလႆလတ်းၼႂ်းၵႄႈလွႆလႄႈ ႁွင်ႈမၼ်းဢမ်ႇပေႃးၵႂၢင်ႈသေဢမ်ႇၵႃး မၢင်တီႈၽင်ႇမၼ်းလိုၵ်ႉၸၼ်တႄႉတႄႉ။ ၼႂ်းမိူင်းတႆး ၼမ်ႉၶူင်းၼႆႉ ပဵၼ်မႄႈၼမ်ႉဢၼ်ယႂ်ႇလိူဝ်သေပိူၼ်ႈယဝ်ႉ။ ၼမ်ႉၶူင်းၼႆႉ လုၵ်ႉၽၢႆႇႁွင်ႇ လႆလတ်းလူင်းၽၢႆႇၸၢၼ်းလႄႈ မိူၼ်ၼင်ႇၶၼ်ႈပဵၼ်မိူင်းတႆး ႁႂ်ႈပဵၼ်ပွတ်းဢွၵ်ႇလႄႈ ပွတ်းတူၵ်းၵႂႃႇယူႇယဝ်ႉ။ ၽင်ႇၼမ်ႉၶူင်းၼႆႉ ဢမ်ႇပဵင်းမိူၼ်ၼင်ႇၼမ်ႉၵဵဝ်ၼၼ်ႉၶႃႈ။ ၵူၺ်းပဵၼ်ၽင်ႇႁိုၵ်းသုင်လိုၵ်ႉလူင်လႄႈ ႁႅင်းၼမ်ႉဢၼ်လႆၼၼ်ႉၵေႃႈ လႆၸႅဝ်ႈၼႃႇတႄႉတႄႉယဝ်ႉၶႃႈ။ မႄႈၼမ်ႉဢၼ်ပဵၼ် ၼမ်ႉတိင်း ၼမ်ႉမႃႉ ၼမ်ႉပၢင် ၼမ်ႉသိမ်ႇ ၸိူဝ်းၼႆႉ လႆၶဝ်ႈၵႂႃႇၼႂ်းၼမ်ႉၶူင်းယူႇယဝ်ႉၶႃႈ။ ၼမ်ႉလူင်ထႅင်ႈမႄႈၼိုင်ႈ ဢၼ်မီးၼႂ်းမိူင်းတႆးၼႆႉတႄႉ ပဵၼ်ၼမ်ႉၶွင်ၼႆႉယဝ်ႉၶႃႈ။ ၵူၺ်းၵႃႈ ၼမ်ႉၶွင်ၼႆႉ ပဵၼ်ၼမ်ႉလႅၼ်လိၼ် ဢၼ်ၶၼ်ႈၵၼ်တင်းမိူင်းလၢဝ်းသေ တၢင်းယၢဝ်းမွၵ်ႈ 120 လၵ်းၼႆႉၵူၺ်းၶႃႈ ဢၼ်ၵပ်းၵၢႆႇၵၼ်ဝႆႉတင်းမိူင်းတႆး။ ၼမ်ႉတူႈ ဢၼ်ႁူဝ်မၼ်းတႄႇမႃးတီႈသႅၼ်ဝီၼၼ်ႉ လႆႈဝႃႈပဵၼ်ၼမ်ႉၵိုၵ်းပိုၼ်းမႄႈၼိုင်ႈယူႇ။ မိူဝ်ႈၵွၼ်ႇတႄႉ ႁွင်ႉဝႃႈၼမ်ႉတူႈ ဝၢႆးသေ ႁုၼ်ႁၢင်ႈၽြႃး ပရသီႇႁိင်ႇၵ တူၵ်းသႂ်ႇယဝ်ႉ မႄႈၼမ်ႉၼၼ်ႉ ဢမ်ႇတူႈဢမ်ႇၼဝ်ႈယဝ်ႉသေလႄႈ လီၵိၼ်လီဢၢပ်ႇၵႂႃႇယူႇယဝ်ႉၶႃႈ။ မၢၼ်ႈၶဝ်တႄႉ ႁွင်ႉၸိုဝ်ႈဝႃႈ ၼမ်ႉသၢမ်ၸိုဝ်ႈ တုင်းမီႇယႃႉမိတ်ႉ၊ ၼိုင်ႈ ၼမ်ႉတူႈ၊ သွင် တုတ်ႉထဝတီႇမိတ်ႉ၊ သၢမ် မိတ်ႉငႄႈ ၼႆၶႃႈဢေႃႈ။ ၼမ်ႉၸိုဝ်ႈသဵင်ယႂ်ႇ ထႅင်ႈမႄႈၼိုင်ႈတႄႉ ပဵၼ်မႄႈၼမ်ႉမၢဝ်းၼႆႉယဝ်ႉၶႃႈ။ မႄႈၼမ်ႉမၢဝ်းၼႆႉ တေႃႇတႄႉလတ်းၶၢမ်ႈၵႂႃႇမိူင်းတႆး ႁိမ်းၽိတ်ႇမၼ်းၼႆၵူၺ်းသေတႃႉၵေႃႈ ပဵၼ်မႄႈၼမ်ႉဢၼ်ၵိုၵ်းပိုၼ်းတႆးလႄႈ ထုင်ႉမၢဝ်းၼၼ်ႉ ယၢမ်ႈပဵၼ်ထုင်ႉတီႈပုၵ်းတင်ႈမိူင်း ၸိုဝ်ႈသဵင်လိုဝ်းလင်တႆးမႃး မိူၼ်ၼင်ႇမိူင်းမၢဝ်းၼၼ်ႉယဝ်ႉ။ လိူဝ်သေၼၼ်ႉ ၼမ်ႉၸေႃႇၸီႇၼႆၵေႃႈ လုၵ်ႉတီႈဢိူင်ႇလွၵ်ႉၸွၵ်ႇ လႆလူင်းၸူးၵျွၵ်ႉသႄႇသေ ၽၢႆၸေႃႇၸီႇ ဢၼ်မီးတီႈလွၵ်ႉၸွၵ်ႇၵေႃႈ ဢိင်ပိုင်ႈၼမ်ႉၸေႃႇၸီႇၼႆႉ တင်ႈပဵၼ်ဝႆႉယူႇယဝ်ႉၶႃႈ။ ၼမ်ႉတမ်ႇၽၢၵ်ႇ ဢၼ်လုၵ်ႉတီႈႁူဝ်ပူင်း လႆလူင်းၵႂႃႇ လဵင်ႉၼႃးထုင်ႉပူင်းသေ လႆၶဝ်ႈၼႂ်းၼမ်ႉပွၼ် ၼမ်ႉၽီလူး ဢၼ်လုၵ်ႉတီႈၼွင်ႁၢႆးယႃႈ လႆလူင်းၵႂႃႇၼႂ်းမိူင်းယၢင်းလႅင်သေ ပဵၼ်ႁႅင်းၾႆးၾႃႉ လေႃးပီႇတႃႉ။ ၼမ်ႉပွၼ် ဢၼ်လုၵ်ႉတီႈဢိူင်ႇလၢႆးၶႃႈ လႆလတ်းၼႂ်းမိူင်းယၢင်းသေ ၶဝ်ႈၸူးၼမ်ႉၶူင်းၸိူဝ်းၼႆႉ ပဵၼ်ၼမ်ႉဢၼ်မီးၸိုဝ်ႈသဵင်ယဝ်ႉ။ ၸွမ်းသၢပ်ႇၼမ်ႉဢၼ်လၢတ်ႈမႃးတီႈၼိူဝ်ၼႆႉသေ ပီႈၼွင်ႉတႆး တႄႇတင်ႈဝၢၼ်ႈမိူင်းမႃးယူႇ။ ၸွမ်းသၢပ်ႇၼမ်ႉတူႉတႄႉ တႄႇပဵၼ် သႅၼ်ဝီ သီႇပေႃႉလႄႈသင်၊ ၸွမ်းသၢပ်ႇၼမ်ႉၸေႃႇၸီႇ တႄႇတင်ႈ လွၵ်ႉၸွၵ်ႇ ပၢင်းတြႃႉ ယႂႃႇငၢၼ်ႇ ယေႇဢူး ပူၺ်းလႃႉလႄႈသင်၊ ၸွမ်းသၢပ်ႇၼမ်ႉပွၼ်တႄႉ တင်ႈပဵၼ် မိူင်းပွၼ်လႄႈသင်၊ ၸွမ်းသၢပ်ႇၼမ်ႉတမ်ႇၽၢၵ်ႇ တႄႇတင်ႈ ႁူဝ်ပူင်း ဝၢၼ်ႈယဵၼ် သီႇသႅင်ႇလႄႈ ၸိူဝ်းၼႆႉၶႃႈဢေႃႈ။ ၼမ်ႉႁွင်ႈၼႂ်းမိူင်းတႆးၼႆႉ လႆလႆလတ်းၼႂ်းၵႄႈလွႆလႄႈ တီႈၼႂ်းမိူင်းတႆးၼႆႉ ၼမ်ႉတူၵ်းတၢတ်ႇလႂ် ၼမ်ႉမွတ်ႇလႂ် မီးတင်းၼမ်ယူႇယဝ်ႉၶႃႈ။ ၼမ်ႉတူၵ်းတၢတ်ႇ မၢၼ်ႈၸၢၼ် ဢၼ်မီးဝူင်ႈၵၢင် လႃႈသဵဝ်ႈလႄႈ သီႇပေႃႉၼၼ်ႉ တၢင်းသုင်တေမီးမွၵ်ႈ 1500 လႄႈ 2000 ထၢတ်ႈသေ လီယဵမ်ႈလီတူၺ်းယူႇတႄႉတႄႉယဝ်ႉၶႃႈ။ ဢဝ်ႁႅင်းၼမ်ႉတီႈၼၼ်ႈသေ တင်ႈပဵၼ်ႁူင်းၸၢၵ်ႈဢိတ်ႇဢွၵ်ႇၾႆးၾႃႉ၊ ဢဝ်ႁႅင်းၾႆးၾႃႉၼၼ်ႉ ၸႂ်ႉၵႂႃႇတမ်ႈတီႈ မေႃႇငိုၼ်းၼမ်ႉတူႈၼၼ်ႉယူႇယဝ်ႉၶႃႈ။ လိူဝ်သေၼၼ်ႉ ၼမ်ႉတူၵ်းတၢတ်ႇၵဵင်းတွင်းၵေႃႈ ၶဝ်ႈပႃးၼႂ်းတၢတ်ႇၸိုဝ်ႈသဵင်ယႂ်ႇ ႁဵတ်းဢွၵ်ႇလႆႈၾႆးၾႃႉယူႇယဝ်ႉၶႃႈ။ တၢတ်ႇဢၼ်ႁၢင်ႈလီထႅင်ႈဢၼ်ၼိုင်ႈတႄႉ ပဵၼ်တၢတ်ႇႁၢႆးပႃ ဢၼ်မီးယူႇတီႈၼႂ်းၸႄႈဝဵင်းမိူင်းသူႈၼၼ်ႉၶႃႈဢေႃႈ။ လိူဝ်သေၼၼ်ႉ တၢတ်ႇဢွၼ်ႇတၢတ်ႇဢီး မီးတင်းၼမ်သေ ၽိူမ်ႉထႅမ်ပၼ်တၢင်းႁၢင်ႈလီမိူင်းတႆးႁဝ်းၵႂႃႇယူႇယဝ်ႉၶႃႈ။ လိူဝ်သေၼမ်ႉႁွင်ႈ ၼွင်ဢွၼ်ႇၼွင်ဢိတ်းၵေႃႈ မီးတင်းၼမ်လႄႈ ၼွင်ႁၢႆးယႃႈ ဢၼ်ႁွင်ႉဝႃႈ ဢိၼ်းလေးၼၼ်ႉ ပဵၼ်ၼွင်ၸိုဝ်ႈသဵင်ယႂ်ႇ ၵိုၵ်းၵမ်ႇၽႃႇယူႇယဝ်ႉၶႃႈ။ ၼမ်ႉမွတ်ႇႁူဝ်ပူင်း၊ ၼမ်ႉမွတ်ႇမိူင်းမေႃႇ ပေႃႇသႅင်း၊ ၼမ်ႉမွတ်ႇလွၵ်ႉၸွၵ်ႇ ပႃႉထူး၊ ၼမ်ႉမွတ်ႇမႄႈယၢင်း ၵယိၼ်ႇမႃႉ ယေႇထွတ်ႉ တူၼ်ႈတီး ၸိူဝ်းၼႆႉ ပဵၼ်ၼမ်ႉမွတ်ႇၸိုဝ်ႈသဵင်ယႂ်ႇသေ ၵူၼ်းႁူႉၸၵ်းၵေႃႈ ၼမ်ၼႃႇတႄႉတႄႉယဝ်ႉၶႃႈ။ မၢၵ်ႇႁိၼ်လွႆမိူင်းတႆးၼႆႉ ၵမ်ႈပႃႈၼမ် ပဵၼ်မၢၵ်ႇႁိၼ်ထုၼ်လႄႈ ပေႃးၾူၼ်တူၵ်းမႃး ၼမ်ႉၾူၼ်ၸိုမ်းၶဝ်ႈၵႂႃႇ ၼႂ်းမၢၵ်ႇႁိၼ်သေ ၶိုၼ်းၵႂႃႇၽုတ်းဢွၵ်ႇတၢင်ႇတီႈ။ တီႈဢၼ်ၼမ်ႉၶိုၼ်းၵႂႃႇၽုတ်းဢွၵ်ႇၼၼ်ႉ ၸင်ႇပဵၼ်မႃးၼမ်ႉမွတ်ႇယူႇယဝ်ႉၶႃႈ။ မၢင်တီႈမၢင်လႂ်တႄႉ ၼမ်ႉႁွင်ႈၵေႃႈဢမ်ႇမီး ၼမ်ႉမွတ်ႇၵေႃႈဢမ်ႇဢွၵ်ႇ ဢွင်ႈတီႈၸိူဝ်းၼၼ်ႉ မီးၶူဝ်းႁႄႈၼႂ်းလိၼ်တင်းၼမ်ဝႆႉယူႇၶႃႈဢေႃႈ။ ပိုၼ်ႉႁိၼ်မိူင်းတႆးတႄႉ မၢင်တီႈမၼ်းပဵၼ်မၢၵ်ႇႁိၼ်တႅၵ်ႇလႂ် ပဵၼ်မၢၵ်ႇႁိၼ်လၢၼ်ႇၼႂ်းလႂ်လႄႈ တမ်ႈတီႈၸိူဝ်းၼၼ်ႉ မီးၼမ်ႉပုင်ႇ ၼမ်ႉဢုၼ်ႇၵေႃႈမီးတင်းၼမ်ယူႇၶႃႈဢေႃႈ။ ၼမ်ႉဢုၼ်ႇလႃႈသဵဝ်ႈ သီႇပေႃႉ သႅၼ်ဝီ ၵဵင်းတုင် လၢင်းၶိူဝ်း ၶွင်တႅင်ႇ ႁၢႆးယႃ ၸိူဝ်းၼႆႉ ပဵၼ်ၼမ်ႉပုင်ႇၸိုဝ်ႈသဵင်ယႂ်ႇလၢႆလၢႆယူႇယဝ်ႉၶႃႈ။ လိူဝ်သေၼၼ်ႉ လႆႈႁူႉထႅင်ႈဝႃႈ တီႈၸႄႈဝဵင်းၼမ်ႉၶမ်းၼၼ်ႉၵေႃႈ မီးဝႆႉယူႇၼမ်ႉပုင်ႇၼႆၶႃႈဢေႃႈ။ ဢၼ်ပဵၼ်ၼမ်ႉလိၼ်ႁိၼ်ၽႃ ပိုၼ်ႉႁိၼ်မိူင်းတႆးတႄႉ ၵမ်ႈပႃႈၼမ် ပဵၼ်မၢၵ်ႇႁိၼ်ထုၼ်ယူႇယဝ်ႉၶႃႈ။ ၵူၺ်းၵႃႈ ၼႂ်းဝူင်ႈၵၢင် မၢၵ်ႇႁိၼ်ထုၼ်ၼၼ်ႉ မၢင်တီႈမၢင်လႂ် လႆႈႁၼ်မၢၵ်ႇႁိၼ်မိူဝ်ႈမိုၼ်ႉသုၼ်းၵွၼ်ႇ ၵၢပ်ႈပၢၼ်မၢႆၼိုင်ႈ ၵၢပ်ႈပၢၼ်မၢႆသွင် ၵၢပ်ႈပၢၼ်မၢႆသၢမ် ၸိူဝ်းၼႆႉယူႇၼင်ႇၵဝ်ႇၶႃႈဢေႃႈ။ ၵၢပ်ႈပၢၼ်ၽူႇမိပေႇတ ႁိၼ်ထုၼ်ၼၼ်ႉ မိူင်းတႆးၼႆႉ မီးဝႆႉတႂ်ႈပၢင်ႇလၢႆႇတိုၼ်ႈသေ ယွၼ်ႉပိူဝ်ႈ ၼမ်ႉႁွင်ႈၼမ်ႉၵႄးၸိူဝ်းၼႆႉ ထွင်းဢဝ်သၢႆး လုပ်ႇလႄႈ ၶၢပ်ႈတူဝ်တၢႆ တူဝ်ယူႇၼႂ်းၼမ်ႉ ၽုၼ်ႇမႆႉၽုၼ်ႇယိူဝ်ႈၸိူဝ်းၼႆႉ လႆလူင်းမႃးတိၵ်းတိၵ်းလႄႈ ႁိုင်မႃးပိုၼ်ႉပၢင်ႇလၢႆႇတိုၼ်ႈသေ ၸင်ႇပဵၼ်ထုၼ်မႃးယူႇယဝ်ႉၶႃႈ။ ၵွပ်ႈၼၼ် တမ်ႈတီႈၼႂ်းၵႄႈမၢၵ်ႇႁိၼ်ထုၼ်ၼၼ်ႉ ၸင်ႇလႆႈႁၼ်ႁၢင်ႈၽၢင်လုပ်ႇလႄႈ ၶၢပ်ႈတူဝ်တၢႆ တူဝ်ယူႇတႂ်ႈၼမ်ႉယူႇယဝ်ႉၶႃႈ။ ၽွင်းမိူဝ်ႈပၢၼ်မၢၵ်ႇႁိၼ်ထုၼ် ၸမ်တေသဵင်ႈၼၼ်ႉ တမ်ႈတီႈမိူင်းမၢၼ်ႈမိူင်းတႆး လႆႈပဵၼ်မႃးၼႃႈလိၼ်ၶၢႆႉလူင်ယူႇယဝ်ႉ။ ယွၼ်ႉၼၼ် တီႈမိူင်းမၢၼ်ႈပွတ်းတႂ်ႈလႄႈ မိူင်းတႆးတိတ်းၸပ်းၵၼ်ၼၼ်ႉ ၼင်လိၼ်လၼ်ႇၶၢႆႉသေ ၸင်ႇတေပဵၼ်မႃး တၢင်ႉလွႆလူင်ယူႇယဝ်ႉ။ ယွၼ်ႉၼင်လိၼ်လၼ်ႇၶၢႆႉလႄႈ မၢင်တီႈမၢင်လႂ် ၼႃႈလိၼ်လူမ်ႇသေ မီးဝႆႉႁွႆးတႅၵ်ႇၶၢပ်ႈလူင်ယူႇယဝ်ႉၶႃႈ။ တမ်ႈတီႈမိူင်းတႆးပွတ်းႁွင်ႇ တႄႇဢဝ်ႁူဝ်ၵူတ်ႉၵျွၵ်ႉမႄး သီႇပေႃႉ တေႃႇႁွတ်ႈထိုင်ဝဵင်းၵုၼ်လူင် ႁိမ်းၽင်ႇၼမ်ႉၶူင်းၼၼ်ႉ ၸင်ႇပဵၼ်မႃး ႁူၺ်ႈလိုၵ်ႉႁွင်ႈလိုၵ်ႉလူင်ယၢဝ်းၵႂႃႇ ၽၢႆႇတူၵ်းၽၢႆႇဢွၵ်ႇၼၼ်ႉသေ ပဵၼ်လွင်ႈလၢၵ်ႇလၢႆးမိူင်းတႆးပိူင်ၼိုင်ႈယူႇယဝ်ႉၶႃႈ။ တႄႇဢဝ်ၽၢႆႇႁွင်ႇယွင်ႁူၺ်ႈ တေႃႇထိုင်ၽၢႆႇၸၢၼ်းၼွင်ႁၢႆးယႃႈၼၼ်ႉၵေႃႈ ယွၼ်ႉပိူဝ်ႈလိၼ်လၼ်ႇလႄႈ ၸင်ႇပဵၼ်ႁွင်ႈလိုၵ်ႉလူင်ယၢဝ်းၵႂႃႇ ၽၢႆႇႁွင်ႇၽၢႆႇၸၢၼ်းသေ ပဵၼ်ႁႃႈႁိုၵ်ႉလူင်ဝႆႉယူႇယဝ်ႉၶႃႈ။ ဢေႃႈၶႃႈ ဢၼ်လႆႈလၢတ်ႈၼႄၵႂႃႇၸိူဝ်းၼႆႉၼႆႉတႄႉ ပဵၼ်လွင်ႈမိူင်းတႆးႁဝ်းၶႃႈ ပဵၼ်ႁိုဝ်မီးႁိုဝ် ယွၼ်ႉသၽႃႇဝ ၼမ်ႉလိၼ်ႁိၼ်ၽႃမိူင်းတႆး မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ဝႆႉၼႆၶႃႈဢေႃႈ။ သင်ၸိူဝ်ႉဝႃႈမီးတီႈၽိတ်းတီႈပိူင်ႈမၼ်းၵႂႃႇၼႆၵေႃႈ ၶႅၼ်းတေႃႈပွႆႇဝၢင်းပၼ်သေၵမ်းၶႃႈ။